ပဵၼ်သင်ၼေႃႈ ၼွင်ႉဢိူၺ်း ပီႈၼႃႈ။ သၼ်တႃႁႂ်ႈၼွင်ႉၵဝ် မီးၸႂ်ၼမ်ႉၸႂ် ဢဵတ်းၼႃႇလူႇတၢင်း ႁႂ်ႈလႄႈၼွင်ႉဢိူၺ်း ပီႈၼႃႈ ၸဵၼ်ၸႃ ၸဵၼ်ၸႃလႄႈ ၼုမ်ႇၼုမ်ႇဝၢၼ် ပီႈၵွင် မိူဝ်ႈႁဝ်းၸၢင်ႈၺႃးၵၼ်ၼႆၼေႃႈ။ ၸဵၼ်ၸႃလီၼႃႇယဝ်ႉၶႃႈ ၸဵၼ်ၸႃလီၼႃႇယဝ်ႉၶႃႈ။ ၶွင်ၶမ်ႈၶိုၼ်းၼႆႉ လိုၼ်းၼႃႈၼွင်ႉထူၺ်ႈ ပီႈၼွင်ႉ တၢင်းဢသၼ်တႆးၵေႃႈ ႁႃၵေႃႈမႃးႁူပ်ႉၵၼ်ယဝ်ႉ သူၵေႃႈမႃးလႆႈႁၼ်ယဝ်ႉ ၵမ်းၼႆႉ ႁႃလႄႈ ပေႃးဝႃႈတေလၢတ်ႈ ၶိူဝ်းၸဝ်ႈၽူဝ်ဝႆႉသွင်ၵေႃႉ ၶမ်ႈမႃးၼွင်ႉၶဝ် သမ်ႉပၢႆႈဝႃႈ ႁိုဝ်ၶျေႃႉ ႁိုဝ်ၶျေႃႉၼႆလႃႈ ၶၢမ်ႇၶၢၼ်လၢတ်ႈ ၶွင်ဢၼ် ဝႃႈ ၶႃႈတေဝႃႈတႄႉဢိူဝ်ႈ ပီႈမေႃၵၢမ်း ၶႃႈတေဝႃႈတႄႉဢိူဝ်ႈ ၶႃႈတႄႉ ၶမ်ႁင် တူၺ်းယႃႇလူဝ်ႇဝႃႈ တႄႉၵေႃႈၼေႃႈ ပဵၼ်ၸၢင်ႈႁိုဝ်ၵေႃႈႁႃ တႄႉပဵၼ်ႁၵ်ႉၵၼ်လႆႈသေ ၸႄႈ ပၢႆႁၵ်ႉပႃးလုၵ်ႈမေး သမ်ႉဢမ်ႇပွႆႇဢွၵ်ႇလႄႈ ႁႃၽူႈၸၢႆးတၢင်းသၢႆတၢင်း ၶႃႈထႅင်ႈယဝ်ႉၼေႃႈ ၼႆႉ။ သဝၼ်ဝၢင်းဢိူၺ်း ပီႈၼႆႉ ပေႃးဝႃႈတေလၢတ်ႈၼႆႉ ၽေပၼ်ၼွင်ႉၵဝ် ႁဵတ်းၼၼ်တင်းၶိုၼ်း မိူဝ်းၼႃႈတႃပေႃးလႅင်း လူၺ်ႈၼင်ႇၵျၢင်ႉၶေႃးပုမ် ၸပ်းယုမ်ႇၶၢၼ်သဵင် ၼွင်ႉဢိူၺ်း ပီႈၼႃႈၵေႃႈ မၼ်းပဵၼ်ၼၼ်ၼႃႇလႃႈလႃႈ ၼွင်ႉဢိူၺ်း ၵွပ်ႈပိူဝ်ႈႁႃၸၢႆးလႅင်း သမ်ႉတေၶိုၼ်း ၸဵၼ်ၸႃ ၸဵၼ်ၸႃ သမ်ႉၶိုၼ်းၼႃႈမွၵ်ႇ ၼႄၼွင်ႉထူၺ်ႈ မေႃယုမ်ႇမေႃယၢႆႈ ပီႈၵွင်မိူဝ်ႈႁဝ်းႁၼ်ၼႄၼေႃႈ။ ဢေႃႈၶႃႈ ပႂ်ႉၶေႃႈၵႂၢမ်းယူႇၶႃႈၼႃႈ ပႂ်ႉယူႇၼႃႈ ပႂ်ႉထွမ်ႇယူႇၶႃႈၼႃႈ ၵႂႃႇဢုပ်ႇဢူဝ်းၵၼ်တူၺ်းၶႃႈလႄႈ ဝႃႈပီႈၸၢႆးလႅင်းၶဝ် ၽွမ်ႉႁႃႉ ဢမ်ႇၽွမ်ႉၼႄ။ ၶွင်တေႃႈလဵဝ်ၼႆႉ ၶမ်ႈၼွင်ႉထူၺ်ႈ ပီႈၼွင်ႉ ၶွင်တေႃႈလဵဝ်ၼႆႉ ၶမ်ႈၼွင်ႉထူၺ်ႈ ပီႈၼွင်ႉ ၶဝ်ဝႃႈၵေႃႈ တေသမ်ႉၶိုၼ်းတွင်ႈထၢမ် ထႅင်ႈတႆးၵေႃႈ လႅင်းလူၵမ်းၼႆႉ ၶိုၼ်းဢႃႇလၢတ်ႈ ပီႈၶိုၼ်း မွၵ်ႇၼႄမႃး ၽွင်လူၵေႃႈ ၼၼ်ႉၼႆႉ မႃး ဝႃႈႁိုဝ် ပီႈလႅင်း ၽွမ်ႉဢမ်ႇၽွမ်ႉ။ တူၺ်းယႃႇလူဢႃႇ တႃႇယႃႇၵေႃႈၼႃႇ ႁဵတ်းၼႃႈၸိူင်ႉႁိုဝ်လႃႇ ၽွင်းမိူဝ်ႈလဵဝ်ၼႆႉ မႃးၸၢင်ႈမၢၼ်ႇမႅၼ်ႈၺႃးၸိူင်ႉၼႆ ၼႆႁႃၵေႃႈ ယိၼ်းၼႃႈၸေႃႇ ယိၼ်းၼႃႈၸေႃႇတွၼ်ႈ တီႈမိူင်းၵၢင် ၵေႃႈဝႃႈၼေႃႈ။ သဝၼ်ဝၢင်းဢိူၺ်း ပီႈၼႆႉ ပူႇဝၼ်းတၼ်းတႃႇၶၢၼ် ၶၢၼ်တၼ်းၼႆႉ တီႈၼွင်ႉဢိူၺ်းၼႃႈ ၶႃႈၵေႃႈတေယွၼ်းထၢမ် ၸၢႆးလႅင်း လွင်ႈႁၵ်ႉလွင်ႈပႅင်း သမ်ႉတၢင်းၼွင်ႉထူၺ်ႈၶဝ်ၼႆႉ တေဝႆႉလၢႆၵေႃႉလၢႆၵေႃႉ ၸွမ်းၵၼ်ၼေႃႈ ၵေႃႉၼေႃႈ။ ၽွမ်ႉလႆႈႁႃႉ ၽွမ်ႉလႆႈႁႃႉၼႆ ပီႈလႅင်း ထွမ်ႇတူၺ်းလႄႈ။ သမ်ႉဝႃႈ ပေႃးၼွင်ႉၽူႈၵေႃႈ ပဵၼ်ၸႂ်ၼႆ မိူင်းယႂ်ႇၼႆႉ မၼ်းၵေႃႈ ၵႂႃႇဝႆႉၶူဝ်သွင်လႅမ်ႈယူႇၼႆၼေႃႈ တႄႉၵေႃႈၼေႃႈ။ ဢေႃႈၶႃႈ ဢေႃႈၶႃႈၵေႃႈ ဝႃႈတႄႉဢၼ်ၼႆႉ။ မိူဝ်ႈလဵဝ်ၼႆႉ တႃႇယႃႇၵေႃႈၼႃႇ ပဵၼ်ၸိူင်ႉၼႆ ၸိူင်ႉၼႆၵေႃႈ တႃႇယႃႇၵေႃႈ သမ်ႉၶိုၼ်းတွင်ႈထၢမ် တွင်ႈထူၺ်ႈ ႁႂ်ႈပေႃးၸီႉလူႉ ၶိူဝ်းလွင်ႈၽူဝ်လွင်ႈမေးၼႂ်းၸႂ် ပီႈတေသမ်ႉယွၼ်း တွင်ႈထၢမ်ထႅင်ႈတႆးၵေႃႉဢိတ်းၼိုင်ႈၼေႃႈ ယွၼ်းၽိုၼ်တႆးၵေႃႉလႅင်း သင်ၶိုၼ်းလၢတ်ႈၼႄတူၺ်း။ ဝႃႈယႃႇၵႃႈ တႃႇယႃႇၵေႃႈၼႃႇ ၶႃႈၵေႃႈတၢၼ်ႇၼႃႈတၢၼ်ႇ တီႈလႆႈႁွမ်ႁိူဝ်ႈႁႅင်း ထႅင်ႈတၢင်းပိင်ႇၺႃႇၺၢၼ်ႇ ၼႆယႃႇ တီႈဢွၵ်ႇ ဢေႃႈ ၽွင်ႈဢိူဝ်ႈၼႃႇၼေႃႈ။ ၶပ်ႉၶိုင်လႄႈ ၶပ်ႉၶိုင်လႄႈ ၵမ်းၼႆႉ တႆးၵေႃႉ ၸိုၼ်ႈၸႃႉလီလီလႄႈၵေႃႉ။ တႆးၵေႃႉ ၸၢႆးပၼ်းဢိူၺ်း ၼႆ ဝႃႈၼႆ မီးသွင်ယဝ်ႉ ပႆႇၵႃး မီးပႃးသၢမ်ၼႆ ဢဝ်သွင် ဢဝ်သွင် ႁႂ်ႈပေႃးလႆႈဢဝ်မိူဝ်းယူႇ ၽူႈတွၼ်ႈမိူင်းယႂ်ႇၼႆ ၼႂ်းၸႂ်ၼႂ်းၶေႃးႁႃး လႆႈဝူၼ်ႉဝႆႉၵေႃႈၼႆ လႆႈၵေႃႈ ၸွင်ႇလႆႈပဵၼ်လႆႈႁႃးၼႆ တွၼ်ႈတႃႇမၢႆသၢမ် တီႈႁဝ်းၵေႃႈဢမ်ႇႁူႉ ဢၵျွင်းပိူၼ်ႈမီးၸူးဝႆႉတၢင်းလႂ်ၼေႃႈ ၵေႃႉဝၼ်းသၢင်ႇၼေႃႈ။ ဢေႃႈၶႃႈ ၶႃႈ ၵေႃႈထၢမ်လႆႈလီလီၵေႃႈၼႃႇ။ ဢဝ်သွင်ႁႂ်ႈၵေႃႈပေႃးၶႃႈ။ သင်ဝႃႈ သၢင်ႈတီႈၼႃႈလူႇ သၢင်ႈႁူႉငိၼ်းၼႃႈၽၢင် သဵင်ၼႃႈၼေႃႈ မိူဝ်ႈၵႆႈၵႆႈဢေႃႈ ၵေႃႉဝၼ်းၶႆႈလႅင်းၵႃႈ ၼမ်ၼွင်ႉ တွင်းတွင်းႁၢမ်းတွင်းပီႈႁဝ်းၼႃႈ။ တူၺ်းလူထူၺ်းယႃႈဢွၼ်ႇ ဝၢင်းဢၼ်ၼႃႈသိတ်ႉ တီႈဝၢင်းသၢင်ႇ ၵေႃႈပေႃးတေႃႇမွၵ်ႇ ၶႂ်ႈဝၢင်းတွၼ်ႈတၢင်း ၵေႃႈယင်းသၢင်ႇ ပဵၼ်လွင်ႈမဵဝ်းသွင် သူၼွင်ႉၵႂၢင်ႈ ၶႂ်ႈမီးထႅင်ႈသၢမ် တႄႉတႄႉ ၸၢင်ႈႁဵတ်း ၸိူင်ႉၼႆဝႆႉ ၵေႃႈဝၼ်းႁႃဝၼ်းၸွမ်း ၵေႃႈမၼ်းယၢပ်ႇလၢႆလၢႆ ႁႃဝၼ်းၸွမ်းယၢပ်ႇလၢႆလၢႆ။ ယၢပ်ႇတႄႉ ယၢပ်ႇတႄႉ ၵေႃႈ ႁၵ်ႉ ႁၵ်ႉ သွင် ၶႂ်ႈမီးသၢမ်ၼႆႉ မၼ်းယၢပ်ႇလေႃႇၶႃႈ ႁၵ်ႉၽဵင်ႇပဵင်းၵၼ်ၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈပၢၼ်ၼေႃႈၶႃႈၼႃႇ ပီႈၸဝ်ႈမေႃၵႂၢမ်း။ ၼႆယဝ်ႉ ဝၼ်းသၢင်ႇၵေႃႈ ၼႃႈသၢင်ႇ ၸႂ်ႉပဵၼ်ၽူႈၸၢႆးတႄႉ မႄႈၼိုင်ႈ ပဵၼ်သွင်တႄႉ ပိူၼ်ႈဝႃႈယူႇၼႃႇ။ ၵမ်းၼႆႉ ႁဵတ်းတႄႉ ဝူၼ်ႉၵႂႃႇ တွၼ်ႈတႃႇထူၺ်ႈဢွၼ်ႇ ဝၢင်းၶူၼ်ႁၵ်ႉသၢမ်ၵေႃႉသီႇၵေႃႉၼႆ တႄႉယၢပ်ႇဢိူဝ်ႈ ၵေႃႈဝႃႈ မၢင်ၵွၵ်ႇ ၶႂ်ႈငွၵ်ႈမႃးတူၺ်း ၵေႃႈမၼ်းယၢပ်ႇတႃႇတၵ်းပၢၼ် ၵေႃႈၵူၼ်းၸၢႆး ၸႂ်ႈတႄႉ ၸႂ်ႈတႄႉၵေႃႈ မၼ်းယၢပ်ႇလေႃႇပီႈဢိူၺ်း ၶၢင်ႈသၢႆႉၵွင်ႈ ၶၢင်ႈၶႂႃၵွင်ႈၼႆႉ ႁဝ်းတေႁၵ်ႉတၢၼ်ႇတၢၼ်ႇၵၼ်ၵႃႈ။ ဢူၺ်းယႃႇ ၵေႃႈဝၼ်း ၵေႃႈဝႃႈ ႁဝ်းဝႃႈ ဝူၼ်ႉၸွမ်းလၢႆး ၸိူင်ႉၼႆတႄႉ ပၢၼ်ၸၢတ်ႈ ၽူႈၸၢႆးတႄႉ ႁႃတႄႉ သုမ်းမႃး ပိူၼ်ႈမႃး ၼႃႇမႃး ၼႆယဝ်ႉ ၵေႃႈဝၼ်း ၼႃႇ ၼေႃႈ ၵေႃႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၵေႃႈ ၵမ်းၼႆႉ ၸင်ႇထိပ်ႇၶႆႈယဝ်ႉၼေႃႈ၊ ၵမ်းတၢင်းလႂ်ၵေႃႈ လွမ်ႉႁွပ်ႈ ပေႃးတေယၢပ်ႇၸႂ်ၼေႃႈ။ သွင်ၵေႃႉၵူၺ်း သွင်ၵေႃႉၵူၺ်း။ မႅၼ်ႈ မႅၼ်ႈၵေႃႈ။ ၸင်ႇဝႃႈ ထူၺ်ႈၶမ်ႈဝၼ်းၼေႃႈ ဢၼ်ၼၼ်ႉ ဝၼ်းၵေႃႈ ပဵၼ်ၵူၼ်းၼႃႈယိင်းၼေႃႈ ပေႃးတေတႃႇၵူၼ်းၸၢႆး ႁႂ်ႈတူဝ်သူၸၢင်ႈလဝ်ႈ ပေႃးၼွင်ႉၵေႃႈ ယင်းၶႂ်ႈပွင်သဝ်း တၢင်းမိူင်းယႂ်ႇၼေႃႈ ၼွင်ႉဢၼ်ဝၢင်းၶႂၢမ်းလႄႈ ၸႂ်ႁဝ်းၵေႃႈ လႆႈမိူဝ်းယွၼ်း တႃႇထူၺ်ႈၶမ်ႈ တွၼ်ႈတႃႇဝၼ်းသၢင်ႇလႄႈ လႅင်းသူၸႂ်ပႄႉ တႃႇတမ်းမႃး လႄႈ ၸႅင်ႈၼၢင်း ပၼ်ၼွင်ႉၼၢင်း ၼွင်ႉၶဝ်ဢိုပ်းမႃး ၼႃႇ။ မႅၼ်ႈယဝ်ႉ မႅၼ်ႈယဝ်ႉၵေႃႈ။ မီးၽူင်သွင်ၵေႃႉၼႆႉ ဢိုပ်းၶဝ်ႈၵေႃႈ ဢမ်ႇလူဝ်ႇဝႃႈႁိုဝ်ဝႃႈ။ ဢူၺ်းယႃႇ ၵေႃႈဝၼ်းသမ်ႉ ပေႃးလၢတ်ႈၼႄဝႃႈ ႁဝ်းယဝ်ႉယင်း ဢၢႆႈဢၼႃႇ တေယၢင်ႈသွၼ် တီႈလႂ်ၼေႃႈ တေၸွမ်းတၢင်းပိူၼ်ႈၼေႃႈ ၸွမ်းၸွမ်း ပီလႅင်းပီဝၼ်း ႁႃၼႆၼႃႇ ဝႆႉၵႃႈထိုင် တီႈၵမ်ႇပႃႇလိၼ် တႄႉၶိုၼ်းၼႆႉ ယိင်းၼွင်ႉမႃးယိုတ်းမိုဝ်းဝႆႉ သၢမ်ၼိဝ်ႉၸၢႆး ပီဝၢၼ်ႇ သၢမ်ယၢင်ႇပီငဝ်ႈၸွမ်း ႁဵတ်းၼႆၵႃႈၵေႃႈ။ ဢဝ်ၼႂ်းသွင်ႇ ဢဝ်ၼႂ်းသွင်ႇၼႆႉၵႃႈ ဢဝ်ၼႂ်းသွင်ႇၼႆႉၵႃႈ တေဢဝ်ႁၢင်ႈတၢင်းၼွၵ်ႈလႃႈ။ သၢမ်ၵေႃႉပႃးႁဝ်းၵႃႈသူ။ ၼွင်ႉဢၼ်ဝၢင်းၼႃႈ ၵွၼ်ႇၼွင်ႉၵေႃႈ တိုၵ်ႉပဵၼ် သဵတ်ႈၸႃႇ ပိူၼ်ႈဝႃႈၼႃႈ ၵႂၢမ်းဝႃႈ ၵေႃႈမီးၶွင် ၶၢင်ႈၼၢင်းၵဝ်တႄႉ ဝႆႉၸႂ်လႅင်းသၢင်ႇ လႄႈဝၼ်းပီၵဝ်ႇလႃႈ ပဵၼ်ၵေႃႉၸွၼ်ႈလႆႈမႃးႁပ်ႉၵေႃႈ ၶိင်ႇၵၢင်ၶမ်ႈၵူၼ်းၼၼ်ႉၼေႃႈ။ ၸဝ်ႈဝႃႈ ၸဝ်ႈဝႃႈၵေႃႈ ယိင်းဢႃႈ ဝၼ်းၼႃႈ တူၺ်းဢႃႈ လႄႈ ၸိတ်ႉတီႈၵေႃႈဝႃႈ လႄႈ မီးပီလႅင်းပီဝၼ်းၼႃႈ ယဝ်ႉ ယိမ်းၶၢင်ႈၼႃႈ ၼွင်ႉၼွင်ႉ တိၵ်းယွၼ်း ၸႅင်ႈမႃး ၸႅင်ႈတၢင်ႇ ပေႃးလႄႈ တႄႉဢေႃႈ ၼႆ မဵဝ်းဝႃႈ လူင်းမႃး ပၼ်ၼႃႈ သွင်ႁူၺ်ႇ ၵူၼ်းၼွင်ႉၵူၼ်းၼႃႈ ၵူၺ်းတၢင်း တႄႉတၢင်း ၼႆႉ ၵူၼ်းၼွင်ႉၵူၼ်း ၵူၺ်းတၢင်း တႄႉတၢင်း ၼႆႉ။ ၼႆႉၶႃႈ မီးသွင်ၵေႃႉၵူၺ်းၵေႃႈပေႃးၶႃႈ၊ မီးသွင်ၵေႃႉၵူၺ်းၵေႃႈပေႃးၶႃႈ။ မႅၼ်ႈတႄႉ မႅၼ်ႈတႄႉ လဵၼ်ႈၼႆႉၼေႃႈ ၵေႃႈ ၸၢင်ႈၼႆႉၼေႃႈ တႄႉၵေႃႈၼေႃႈ တွၼ်ႈတႃႇမီးသွင်ၼႆႉ တိုၵ်ႉၶႂ်ႈပွင်မီးသၢမ်ၼႆႉ တွၼ်ႈတႃႇတၢင်းႁဝ်းတႄႉၼႆႉ ဝႆႉပဵၼ်ၼင်ႇထၢမ်တၢင်ႇတေႃႇၼႂ်းလိူဝ်လဝ်ႈဝႆႉ။